မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်လႄႈ ဢိၵ်ႇပႃးတၢင်းတီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ ပူၼ်ႉမႃးလၢႆလၢႆပၢတ်ႈၵေႃႈ ႁဝ်းၶႃႈလႆႈႁဵၼ်းၵႂႃႇ ထမ်ႇမတြႃး လၢႆပုၵ်ႈလၢႆႁူဝ်ၼႆႉၶႃႈၼေႃႈ။ ၵဵဝ်ႇၵပ်းတၢင်းႁူႉတၢင်းႁၼ်ၼႆႉ ႁဝ်းၶႃႈလႆႈႁဵၼ်းၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်းၼႆႉၼႆႉၶႃႈၼေႃႈ။ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ထမ်ႇမတြႃး သၢမ်ၶေႃႈၼႆႉၶႃႈၼေႃႈ။ တီႈၵူၼ်းႁဝ်းၶႃႈ ၵူႈၵေႃႉၵေႃႉ ဢမ်ႇႁူႉဝႆႉၼႆႉၶႃႈၼေႃႈ ဝႃႈမၼ်းတေပဵၼ်မိူဝ်ႈလႂ် ႁဝ်းၶႃႈတေလႆႈလူႉႁၢႆတၢႆၵႂႃႇမိူဝ်ႈလႂ် တေပဵၼ်ၶၢဝ်းယၢမ်းလႂ် ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈဢမ်ႇႁူႉဝႆႉၼႆႉၶႃႈၼေႃႈ။ မီးယူႇသၢမ်ၶေႃႈၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ် တီႈၼႂ်းဝီႇတီႇဢူဝ်ႇၶႃႈႁဝ်း ၼႂ်းၶလိပ်ႉၼႆႉၼႆႉၶႃႈၼေႃႈ။ ႁဝ်းၶႃႈ ၵူၼ်းႁဝ်းၶႃႈ ၵူႈၵေႃႉၼႆႉ ပေႃးဝႃႈၵိူတ်ႇပဵၼ်ၵူၼ်းမႃးယဝ်ႉၼႆ ဢၼ်တီႈႁဝ်းၶႃႈဢမ်ႇႁူႉဝႆႉၼႆႉ မီးယူႇသၢမ်မဵဝ်းၼႆႉၶႃႈၼေႃႈ။ ၼိုင်ႈၵေႃႈ ႁဝ်းၶႃႈတေတၢႆမိူဝ်ႈလႂ်ၼႆ ႁဝ်းၶႃႈဢမ်ႇႁူႉဝႆႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈႁဵတ်းဝႆႉ ၵၢၼ်တၢင်းလီ ၵွင်းမူးၵုသူဝ်ႇ ၼမ်ၼမ်ၼႆႉၶႃႈၼေႃႈ။ ၸွမ်းၼင်ႇၶၢဝ်းယၢမ်းႁဝ်းၶႃႈမီးၼၼ်ႉ ႁဝ်းၶႃႈတေလႆႈႁဵတ်းဝႆႉၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇႁူႉဝႆႉဝၼ်းတၢႆႁဝ်းၶႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁူႉဝႆႉတႄႉၵေႃႈ လီၶႃႈၼေႃႈ။ ၸိူင်ႉဝႃႈ ထႅင်ႈ 10 ဝၼ်း ႁဝ်းၶႃႈတေတၢႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈႁဵတ်းဝႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းဢမ်ႇမၵ်းမၼ်ႈလႆႈၼႆၶႃႈၼေႃႈ ဝႃႈတေတၢႆမိူဝ်ႈၼႆႉၼႆ မိူဝ်ႈၽုၵ်ႈၼႆ ႁၼ်ၼႂ်းၶၢဝ်းယၢမ်းတၢင်းၼႃႈၼႆ ဢမ်ႇၼၼ်ၵေႃႈ ၵၢင်ၼႂ်ၸဝ်ႉၼႆ ႁူဝ်ၶမ်ႈၼႆ ၸႃႉၵႃႈၸိူဝ်းၼႆႉ ႁဝ်းၶႃႈဢမ်ႇႁူႉဝႆႉလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ထမ်ႇမတြႃးၶေႃႈမၢႆၼိုင်ႈၼႆၶႃႈၼေႃႈ။ ၵူၼ်းႁဝ်းၶႃႈတေတၢႆမိူဝ်ႈလႂ်ၼႆ ဢမ်ႇႁူႉဝႆႉၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈၶေႃႈမၢႆသွင်ၵေႃႈ ႁဝ်းၶႃႈတေပဵၼ်ယေႃးၵႃႇသင်သေတၢႆၼႆ ႁဝ်းၶႃႈဢမ်ႇႁူႉဝႆႉၶႃႈၼေႃႈ။ ၵူၼ်းႁဝ်းၶႃႈၵေႃႉလႂ်ၵေႃႉၼႆႉ တေဢမ်ႇမိူၼ်ၵၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ ပဵၼ်ၶႆႈပဵၼ်ၼၢဝ်ႁေတၢႆၵေႃႈမီးၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၵႂႃႇလူမ်ႉႁေၵေႃႈတၢႆၵေႃႈမီးၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၺႃးလူတ်ႉၽႃႇ လူတ်ႉတမ် လူတ်ႉၸူၼ်းသေၵေႃႈတၢႆၵေႃႈမီးၼႆၶႃႈၼေႃႈ။ တေမီးလၢႆလၢႆၸိူဝ်ႉလၢႆလၢႆမဵဝ်းၼႆၶႃႈၼေႃႈ။ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈပဵၼ်ယေႃးၵႃႇသေၵေႃႈ လႆႈၶၢမ်ႇပဵၼ်လိူၼ်လိူၼ်ၶႃႈၼေႃႈ။ ထုၵ်ႇတၢင်းယေႃးၵႃႇမႃး ၼိပ်ႉၸၢၵ်ႈႁိပ်ႇငႅၼ်း တႃႇတေတၢႆၼၼ်ႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ လႆႈၶၢမ်ႇပဵၼ်လိူၼ်လိူၼ်ၵေႃႈမီးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈႁဵတ်းဝႆႉ တၢင်းလီၵွင်းမူးၵုသူဝ်ႇ ႁဝ်းၶႃႈတေလႆႈၽိုၵ်းဝႆႉၼႆၶႃႈၼေႃႈ။ ၵၢၼ်ၼင်ႈတြႃးၼႆၶႃႈၼေႃႈ။ ၼင်ႇႁိုဝ်ပေႃးဝႃႈ ယေႃးၵႃႇတၢင်းပဵၼ်ၼၼ်ႉ မႃးထိုင်တူဝ်ႁဝ်း ပေႃးဝႃႈထိုင်ၶၢဝ်းယၢမ်းၸမ်တေတၢႆမႃး ႁဝ်းၶႃႈတေလႆႈမေႃဝႆႉၸႂ်ၼႆၶႃႈၼေႃႈ။ တေလႆႈ တေမေႃဝႆႉၸႂ် ယဝ်ႉၵေႃႈ ႁဝ်းၶႃႈတေဢမ်ႇပဵၼ်ၸႂ်တေႃးသ လေႃးၽ တေႃးသ မေႃးႁ ယဝ်ႉၵေႃႈ ဢမ်ႇႁူႉဢမ်ႇႁၼ် ယဝ်ႉၵေႃႈ ပေႃးဝႃႈပဵၼ်မႃးၵေႃႈ ၵုမ်ႇၸႂ်လမ်သႂ်ႇၵမ်ႇ ပဵၼ်တေႃးသတိၵ်းတိၵ်း ယေႃးၵႃႇၼႆႉ ပဵၼ်ၼႆမႃး ယင်းဢမ်ႇႁၢႆပွၵ်ႈ ႁၢႆၵေႃႈဢမ်ႇႁၢႆ တၢႆၵေႃႈဢမ်ႇတၢႆၼႆ ယဝ်ႉၵေႃႈ ၵမ်းၵေႃႈ ပဵၼ်ၸႂ်တေႃးသ ယဝ်ႉၵေႃႈ မီးယူႇၼႂ်းၸႂ် ပဵၼ်သင်ဝႃႈ မၼ်းဢမ်ႇမီးႁႅင်း ၸႂ်လမ်မႃးယူႇၼႂ်းၸႂ်သေတႃႉ ဢမ်ႇၸၢင်ႈလၢတ်ႈတေႃႇၽႂ် ဢမ်ႇၸၢင်ႈလၢတ်ႈၼႄၽႂ်ၵေႃႈ ဢဝ်ပဵၼ်ၸႂ်လမ်မႃးယူႇၼႂ်းၸႂ်ၼႆၵေႃႈ မၼ်းၵေႃႈဢမ်ႇလီၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇႁူႉဝႆႉတၢင်းတၢႆ ဝႃႈႁဝ်းၶႃႈတေတၢႆမိူဝ်ႈလႂ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈပဵၼ်ယေႃးၵႃႇသေမဵဝ်းမဵဝ်း မၼ်းၸမ်ႁၢႆပွၵ်ႈ။ ၵမ်းၼၼ်ႉၵေႃႈ ပေႃးဝႃႈႁဝ်းၶႃႈၸႂ်လမ်သေၵေႃႈ မီးဝႆႉယူႇၼႂ်းၸႂ်ႁဝ်း ယေႃးၵႃႇၼႆႉ ႁႂ်ႈမၼ်းႁၢႆပွၵ်ႈ ပဵၼ်ႁူဝ်တိၵ်းတိၵ်း ပဵၼ်ၼႆမႃးၼႆ ပေႃးၵႂႃႇဝူၼ်ႉၸိူင်ႉၼႆၵေႃႈ ၵမ်းၵေႃႈ ဢဝ်ပဵၼ်ၸႂ်တေႃးသၼႆၵေႃႈ ႁိုဝ် ၵမ်းၼၼ်ႉ ပေႃးၶႃႈ ပေႃးဝႃႈထိုင်ၶၢဝ်းယၢမ်းတၢႆမႃးၼႆ ႁဝ်းၶႃႈ ဢမ်ႇမေႃဝႆႉၸႂ်ၼႆၵေႃႈ ၵမ်းၼၼ်ႉၵေႃႈ မၼ်းတေၵႂႃႇတၢင်းလီၼႆၶႃႈၼေႃႈ။ ၼႂ်းထမ်ႇမတြႃးၵေႃႈ လၢတ်ႈဝႆႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈတၢႆၵွပ်ႈတေႃးသၼႆ တေလႆႈၵႂႃႇမိူင်းငရၢႆးၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းလိူတ်ႇမၼ်းမႆႈၼႆၶႃႈၼေႃႈ။ ပေႃးတၢႆၵွပ်ႈလေႃးၽ ၸႂ်တိတ်းငိုၼ်းတိတ်းၶမ်းၵေႃႈ ၵႂႃႇတၢႆပဵၼ်ပိၵ်ႉပိၵ်ႉတၢၼ်ႇၼၼ်ႉၶႃႈၼေႃႈ။ ပေႃးတၢႆၵွပ်ႈမေႃးႁ ဢမ်ႇႁူႉသင်ဢမဵဝ်းၼႆၵေႃႈ ဢမ်ႇႁူႉဝႃႈဢၼ်လႂ်လီ ဢၼ်လႂ်ၽိတ်း ဢၼ်လႂ်ထုၵ်ႇၼႆၵေႃႈ တေလႆႈၵႂႃႇတၢႆပဵၼ်သတ်းၼၼ်ႉၶႃႈၼေႃႈ။ ပဵၼ်သတ်းၼႆႉၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈၽိုၵ်းဝႆႉၼႆၶႃႈၼေႃႈ။ လွၵ်းလၢႆးၽိုၵ်းမၼ်းတႄႉၵေႃႈ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈ။ ႁဝ်းၶႃႈတေလႆႈၽိုၵ်းၼင်ႈတြႃးတူၺ်း လူမ်းၶဝ်ႈလူမ်းဢွၵ်ႇ ႁဵတ်းၵၢၼ်သမႃႇထိၼမ်ၼမ်ၼႆၶႃႈၼေႃႈ။ ၽိုၵ်းႁဵတ်းၵႂႃႇၵမ်းဢိတ်းဢိတ်းၼႆၶႃႈၼေႃႈ။ ဢမ်ႇၸႂ်ႈလီဝႃႈ ႁဝ်းၶႃႈတေလႆႈႁဵတ်းဢဝ်တင်းဝၼ်းတင်းဝၼ်းၵေႃႈ ဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈၵေႃႈ ႁႃၶၢဝ်းယၢမ်းသေၵေႃႈ ႁဵတ်းၼႆၶႃႈၼေႃႈ။ မႅၼ်ႈမိူဝ်ႈႁဝ်းၶႃႈၵႂႃႇႁဵတ်းၵၢၼ်မႃးယဝ်ႉၼႆၵေႃႈ ပေႃးဝႃႈၸမ်တေၼွၼ်းၼႆၵေႃႈ ၼင်ႈႁႂ်ႈမွၵ်ႈ 5 ၼႃးထီး 10 ၼႃးထီးၼႆၼႆၶႃႈၼေႃႈ။ ပေႃးၶႃႈၽိုၵ်းၵႂႃႇၵမ်းဢိတ်းၵမ်းဢိတ်းၼႆၵေႃႈ ပေႃးဝႃႈဢူဝ်းၵၢတ်ႇတိုဝ်ႉတၢင်းမၼ်းထိုင်မႃး ပၼ်မႃးၼႆၵေႃႈ ထုၵ်ႇမိူဝ်ႈႁဝ်းၶႃႈလူဝ်ႇလႆႈၵႂႃႇၶဝ်ႈပၢင်တြႃးၵေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇၼင်ႈၸၢမ်းတူၺ်းၼႆၶႃႈၼေႃႈ။ ၼင်ႇႁိုဝ်တေႁူႉဝႃႈ ပေႃးၶႃႈၼင်ႈတြႃးၼႆ ၶၼ်ႇထႃႇပဵၼ်လူႉၼႂ်းတူဝ်ၶႃႈၼႆႉ ပဵၼ်ႁိုဝ် လႅၵ်ႈလၢႆႈၸိူင်ႉႁိုဝ် ယဝ်ႉၵေႃႈ ၶႃႈတေလႆႈထိင်းၸႂ်ၸိူင်ႉႁိုဝ် ပေႃးဝႃႈတုၵ်ႉၶဝေႇတၼႃႇ ၸဵပ်းယေႃးၵႃႇပဵၼ်မႃးၼၼ်ႉ ၶႃႈတေလႆႈႁဵတ်းၸိူင်ႉႁိုဝ် ၼင်ႇႁိုဝ်မၼ်းပေႃးတေဢမ်ႇပဵၼ်ၸႂ်လမ် တေႃးသ လေႃးၽ မေႃးႁ ၼၼ်ႉၶႃႈၼေႃႈ။ ၵေႃႈႁႂ်ႈႁဝ်းၶႃႈ ပေႃးၵႄႈၶႆၵႂႃႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶေႃႈမၢႆသွင်ၼႆၶႃႈၼေႃႈ တီႈႁဝ်းၶႃႈ တေပဵၼ်ယေႃးၵႃႇသင်သေတၢႆၵေႃႈ ဢမ်ႇႁူႉဝႆႉ ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶေႃႈၵမ်းလိုၼ်းသုတ်း ၶေႃႈမၢႆ 3 ၵေႃႈ ႁဝ်းၶႃႈတေၵႂႃႇတၢႆတီႈလႂ်ၼႆႉ ႁဝ်းၶႃႈဢမ်ႇႁူႉဝႆႉၶႃႈၼႃႇၼေႃႈ။ ႁဝ်းၶႃႈဢမ်ႇၸၢင်ႈမၵ်းၶၢၼ်းၶႃႈၼေႃႈဝႃႈ ၵေႃႈတေမိူဝ်းတၢႆ ပုင်ႇတႅၵ်ႈဝႃႈ ႁဝ်းၶႃႈယူႇၼွၵ်ႈမိူင်းၶႃႈၼေႃႈ၊ ႁဝ်းၶႃႈယူႇမိူင်းထႆး ၵေႃႈတေမိူဝ်းတၢႆမိူင်းႁဝ်းမႃး ၵေႃႈဢၼ်တၢႆမိူင်းထႆးၼႆႉၵေႃႈ ဝႃႈဢမ်ႇလႆႈၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၵေႃႈတေတၢႆတီႈၼွၼ်းၵေႃႈၼႆႉ ၵေႃႈဢမ်ႇၵႂႃႇတၢႆတၢင်းၼွၵ်ႈၼႆႉၵေႃႈ ဢမ်ႇၸၢင်ႈဝႃႈၼႃႇၶႃႈၼေႃႈ။ မၼ်းၵေႃႈမီးၶႃႈၼေႃႈ ပီႈၼွင်ႉၶႃႈၵေႃႈ တေၵႆႉၵႆႉႁၼ်ၵၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ တၢႆၼိူဝ်သဵၼ်ႈတၢင်း၊ ၵမ်ႈၽွင်ႈၵေႃႈ တၢႆၼိူဝ်လူတ်ႉ၊ ၵမ်ႈၽွင်ႈၵေႃႈ တၢႆၼႂ်းႁိူၼ်းၼႃႇၶႃႈၼေႃႈ၊ ၵမ်ႈၽွင်ႈၵေႃႈ တၢႆတီႈႁူင်းယႃၼႆႉ မီးၸိူင်ႉၼၼ်ၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁၼ်ၵၼ်ယူႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဝႃႈဢမ်ႇလႆႈ လိူၵ်ႈဢမ်ႇလႆႈၼႃႇၶႃႈၼေႃႈ၊ တေလႆႈထူပ်းၺႃးၼႃႇၶႃႈၼေႃႈ။ ဝႃႈၶႃႈဢမ်ႇလိူၵ်ႈလႆႈ တေၵႂႃႇတၢႆတီႈလႂ်ၼႆၵေႃႈ ၶႃႈဢမ်ႇလိူၵ်ႈလႆႈၼႃႇၶႃႈၼေႃႈ။ ထမ်ႇမတြႃးသၢမ်ႁူဝ်ၶေႃႈၼႆႉ ၵူၼ်းႁဝ်းၶႃႈဢမ်ႇႁူႉဝႆႉသေၵေႃႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ လႆႈဢဝ်မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ ႁႂ်ႈပေႃးပဵၼ်တၢင်းႁူႉတၢင်းႁၼ် တၢင်းႁူႉၵႅမ်တူဝ်ၵႂႃႇၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈႁူႉဝႆႉၸိူင်ႉၼႆယဝ်ႉၼႆၵေႃႈ ႁဝ်းၶႃႈတေမီးသတိ ၵိုၵ်းၸပ်းတူဝ်ႁဝ်းယဝ်ႉၵေႃႈ ႁဝ်းၶႃႈတေဢမ်ႇလူင်တူဝ်လိုမ်းၶိင်းၼႃႇၶႃႈၼေႃႈ။ ႁဝ်းၶႃႈၵေႃႈတေႁႃၶၢဝ်းယၢမ်းသေၵေႃႈ ႁဵတ်းၵၢၼ်တၢင်းလီၵွင်းမူးၵုသူဝ်ႇၵႂႃႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ထမ်ႇမတြႃးသၢမ်ႁူဝ်ၶေႃႈ တီႈၵူၼ်းႁဝ်းၶႃႈၵူႈၵေႃႉၵေႃႈ ဢမ်ႇႁူႉဝႆႉဢွၼ်တၢင်းၼႃႇၶႃႈၼေႃႈ ဝႃႈမၼ်းတေပဵၼ်မႃးမိူဝ်ႈလႂ် ၶၢဝ်းယၢမ်းလႂ် တေပဵၼ်သင်ၼႃႇၶႃႈၼေႃႈ။ ႁဝ်းၶႃႈဢမ်ႇႁူႉဝႆႉၼႃႇၶႃႈၼေႃႈ။ လႄႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈၼႃႇၶႃႈၼေႃႈ။ ၼိုင်ႈၵေႃႈ ႁဝ်းၶႃႈတေတၢႆမိူဝ်ႈလႂ်ၵေႃႈ ႁဝ်းၶႃႈဢမ်ႇႁူႉဝႆႉၼႃႇၶႃႈၼေႃႈ။ သွင်ၵေႃႈ ႁဝ်းၶႃႈတေပဵၼ်ယေႃးၵႃႇသင်သေတၢႆၵေႃႈ ႁဝ်းၶႃႈဢမ်ႇႁူႉဝႆႉၼႃႇၶႃႈၼေႃႈ။ သၢမ်ၵေႃႈ ႁဝ်းၶႃႈတေၵႂႃႇတၢႆတီႈလႂ်ၼႆၵေႃႈ ႁဝ်းၶႃႈဢမ်ႇႁူႉဝႆႉလူင်ႈၼႃႈဢွၼ်တၢင်းၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထမ်ႇမတြႃးသၢမ်ႁူဝ်ၶေႃႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်တၢင်းႁူႉတၢင်းႁၼ် ထမ်ႇမတြႃးတၢင်းႁူႉၵႅမ်တူဝ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႃႇၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႃႇၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉၶႃႈ တိတ်းတၢမ်း ၵူတ်းလၢႆႉ ၵူတ်းသျႄး တဵၵ်းပၼ်ႁႅင်းၸႂ်ၶႃႈဢိတ်းၼိုင်ႈၼႃႇၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ တဵၵ်းတိတ်းတၢမ်းယဝ်ႉၼႆၵေႃႈ တဵၵ်းပႃးႁိင်ႇၼႃႇၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈ ၼႂ်းၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ်တီႈၼႆႈၼႃႇၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။